မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 11 3 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈယွၼ်းၽၢၵ်ႇထိုင် လွင်ႈၽွမ်ႉႁူမ်ႈၵၼ် တႆးႁဝ်းၶႃႈ ၵူႈတီႈၵူႈတၢင်းၼႆႉၶႃႈၼေႃႈ၊ ဢမ်ႇဝႃႈၼွၵ်ႈမိူင်းၼႂ်းမိူင်းၶႃႈၼႃႈ။ ၵွပ်ႈပိူဝ်ႈသင်လႄႈ ၶႃႈႁဝ်းတေဢွၵ်ႇမႃးလၢတ်ႈလွင်ႈၼႆႉလႃႇၼႆ ပေႃးႁဝ်းၶႃႈမႃးထတ်းသၢင်တူၺ်းမိူင်းပိူၼ်ႈ ၼႂ်းမိူင်းထႆးၼႆႉၶႃႈၼေႃႈ၊ ၼႂ်းမိူင်းပိူၼ်ႈ ဢၼ်ၵူၼ်းၸၢဝ်းၶိူဝ်းပိူၼ်ႈၵေႃႈယူႇ ႁဝ်းၵေႃႈယူႇၼႆႉၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ႁဝ်းယူႇၼၼ်ႉသမ်ႉ ႁဝ်းၵေႃႈမီးၼမ်ယူႇၵူၺ်းၵေႃႈ ၵူၺ်းၵႃႈဝႃႈ ၵၢၼ်ၽွမ်ႉႁူမ်ႈတႆးၼႆႉ ဢမ်ႇဝႃႈၼႂ်းမိူင်းၼွၵ်ႈမိူင်း ၵၢၼ်ၽွမ်ႉႁူမ်ႈတႆးၼၼ်ႉ တိုၵ်ႉမီးဢေႇၼႃႇၶႃႈ။ ၶႂ်ႈတုၵ်းယွၼ်းထိုင်ဝႃႈ လွင်ႈၵၢၼ်ၽွမ်ႉႁူမ်ႈတႆးႁဝ်းၶႃႈၼၼ်ႉ ႁႂ်ႈမၼ်းၼမ်ၵႂႃႇၼႆႉထႅင်ႈ။ ႁဵတ်းသင်လႄႈ မိူင်းယၢင်းၼၼ်ႉၼႆႉ မၼ်းလဵၵ်ႉသေမိူင်းတႆးႁဝ်းၶႃႈတႄႉတႄႉၶႃႈ။ ၵူၺ်းၵႃႈ ႁဵတ်းသင်လႄႈ ၵၢၼ်ၽွမ်ႉႁူမ်ႈယၢင်းၼၼ်ႉ ၵၢၼ်ၽွမ်ႉႁူမ်ႈယၢင်းၼၼ်ႉ ႁဵတ်းသင်လႄႈ မၼ်းလႆႈပဵၼ်မႃး လွင်ႈၽွမ်ႉႁူမ်ႈၵၼ် ဢၼ်တင်းတႆးႁဝ်းၶႃႈလႃႇ။ ၵွပ်ႈပိူဝ်ႈဝႃႈ သိုၵ်းယၢင်းဢၼ်ဝႃႈၼႆႉ ပေႃးႁဝ်းမႃးတႅၵ်ႈၵၼ်တူၺ်း တင်းတႆးႁဝ်းၶႃႈ ပေႃးဝႃႈႁဝ်းဝႃႈ သိုၵ်းယၢင်းတင်းသိုၵ်းတႆးၼႆႉ ၽႂ်လႂ်ၼမ်ၼႆ ႁဝ်းမႃးၼပ်ႉတူၺ်း ႁူဝ်ၵူၼ်းတႆးႁဝ်းတႄႉ ၼမ်သေယၢင်းၶႃႈၼႃႈ၊ ၼမ်သေယၢင်း။ ၵူၺ်းၵႃႈ ပေႃးႁဝ်းမႃးတူၺ်းၶိုၼ်း လွင်ႈၽွမ်ႉႁူမ်ႈတႆးႁဝ်းၶႃႈလႄႈ တင်းပီႈၼွင်ႉယၢင်းၶဝ်ၼႆႉ တႆးႁဝ်းၶႃႈၼႆႉ ပႆႇၽွမ်ႉႁူမ်ႈၵၼ်လႆႈ မိူၼ်ၼင်ႇပီႈၼွင်ႉယၢင်း။ ႁဵတ်းသင်လႄႈ ၶဝ်ဢမ်ႇၽွမ်ႉႁူမ်ႈၵၼ်လႆႈ မိူၼ်ၼင်ႇပီႈၼွင်ႉယၢင်းၼႃႇ။ တႆးႁဝ်းၶႃႈၼႆႉ တႆးႁဝ်းၶႃႈၼႆႉ ၶီႈၵေႉ ၵူၼ်းၶီႈၵေႉၵၼ်ၼမ်၊ ၵူၼ်းႁဵတ်းဢေႇ ၵူၼ်းဢၼ်ပႂ်ႉၶီႈၵေႉလႄႈ သေယႃႉၵဝ်းၼၼ်ႉ တိုၵ်ႉၼမ်ၶႃႈ။ ၵူၼ်းဢၼ်ႁဵတ်းၼၼ်ႉ ႁဵတ်းပေႃးတေတၢႆ၊ ၵူၼ်းဢၼ်ယူႇလၢႆၼၼ်ႉ သူပ်းယွႆႈသေ ပႂ်ႉဝႃႈပႂ်ႉၼႄးပိူၼ်ႈယူႇတိၵ်းတိၵ်း ဢၼ်ဝႃႈၼၼ်ႉ မၼ်းတိုၵ်ႉၼမ်ၶႃႈ ၼႂ်းဝၼ်းမိူဝ်ႈၼႆႉ။ တႆးႁဝ်းၶႃႈၼႆႉ ပေႃးဝႃႈပဵၼ်လွင်ႈသႄႉၼႄးၵၼ်ၼႆ ပၼ်ႁႅင်းၵၼ် ပေႃးတဵမ်ၵႂႃႇသဵင်ႈၵူႈတီႈၶႃႈ။ ပေႃးဝႃႈပဵၼ်လွင်ႈထုၵ်ႇမႅၼ်ႈ လွင်ႈသိုဝ်ႈသႂ်ၼႆ သူၸဝ်ႈၵႂႃႇတူၺ်းၶႃႈ မၼ်းမီးၶႃႈ တႆးႁဝ်းၶႃႈ တႃႇတေပၼ်ႁႅင်းၼၼ်ႉၼႃႈ မီးၶႃႈ။ ၵွပ်ႈပိူဝ်ႈ ၵၢၼ်ပၼ်ႁႅင်းၵၼ်ၼႆႉ မၼ်းပဵၼ်ၵၢၼ်ပၼ်ႁႅင်း လွင်ႈထတ်းသၢင် လွင်ႈထတ်းသၢင် လွင်ႈထုၵ်ႇမႅၼ်ႈ လွင်ႈသိုဝ်ႈသႂ်။ ၵႂႃႇတူၺ်းၶႃႈလႃႈ၊ ပေႃးဝႃႈၵႃႈၺႃး ဢၼ်ပိူၼ်ႈလႃႇၵၼ် ပိူၼ်ႈၽိတ်းၵၼ် ပိူၼ်ႈဝႃႈၵၼ်ၼႆႉ ပီႈၼွင်ႉတႆးႁဝ်းၶႃႈၼႆႉ ၵႂႃႇၽုင်သႂ်ႇ ၽုၵ်ႇသႂ်ႇ ၽုၵ်ႇသႂ်ႇၵၼ်ၼၼ်ႉၶႃႈ ၵူၼ်းပၼ်ႁႅင်း။ ဢၼ်တႆးႁဝ်းၶႃႈ လီပၼ်ႁႅင်းသမ်ႉဢမ်ႇပၼ်၊ ဢၼ်တႆးႁဝ်းၶႃႈ ဢမ်ႇလီပၼ်ႁႅင်း တႆးႁဝ်းသမ်ႉပၼ်။ ၼႂ်းဝၼ်းမိူဝ်ႈၼႆႉ ဢၼ်ၵၢၼ်ၽွမ်ႉႁူမ်ႈတႆး ဢၼ်ဝႃႈၼၼ်ႉ ၵဝ်ၶႃႈလပ်းတႃႁေတူၺ်းၵေႃႈ ပႆႇႁၼ်၊ မိုၼ်းတႃၵႂၢင်ႈၵႂၢင်ႈႁေတူၺ်းၵေႃႈ ပႆႇႁၼ်၊ မႃးဝီႇတႃတူၺ်းၵေႃႈ ၶႃႈႁဝ်းပႆႇႁၼ်။ ၵွပ်ႈပိူဝ်ႈၼၼ်လႄႈ တႃႇတေႁူမ်ႈႁွမ်းၸွမ်းၵၼ် ႁဵတ်းသၢင်ႈၵႂႃႇ ႁႂ်ႈတႆးႁဝ်းပေႃးမိူၼ်ပိူၼ်ႈ ႁႂ်ႈတႆးႁဝ်းပေႃးႁိူဝ်ႈႁိူင်းၵႂႃႇမိူၼ်ပိူၼ်ႈၼၼ်ႉၼႆႉ ၼႃႈ မၼ်းတိုၼ်းမီးၶႃႈ၊ မၼ်းတိုၼ်းမီး။ ၵွပ်ႈပိူဝ်ႈၼၼ်လႄႈ တႆးႁဝ်းၶႃႈၼႆႉ ပေႃးႁႃမီးမႃးဢိတ်းၵေႃႈ မိူၼ်ၸိူင်ႉၼင်ႇဝႃႈ ၼင်ၵႂၢႆးႁႅင်ႈၺႃးၼမ်ႉမၼ်းလိူတ်ႇၼၼ်ႉၼႃႇ မၼ်းပွင်းလူင်းၶိုၼ်ႈမႃးႁဵတ်းၼၼ်ၼႆႉ။ ၵူၺ်းၵႃႈ မိူဝ်ႈၼင်ပွင်းၼၼ်ႉ မိူဝ်ႈမၼ်းပွင်း မိူဝ်ႈမၼ်းၺႃးၼမ်ႉမၼ်းလိူတ်ႇႁေ မၼ်းပွင်းၼၼ်ႉ မိူၼ်မၼ်းတေဢမ်ႇႁဵဝ်ႇလႆႈ၊ မိူၼ်ၸိူင်ႉဝႃႈ မၼ်းတေဢမ်ႇတႅၵ်ႇလႆႈ၊ မိူၼ်ၸိူင်ႉဝႃႈ မၼ်းတေဢမ်ႇလႅဝ်လႆႈၼၼ်ႉၶႃႈ။ တႆးႁဝ်းၼႆႉ ပဵၼ်ၸိူင်ႉၼၼ်ၵူၺ်းၶႃႈ။ ပေႃးႁဝ်းၶႃႈမႃးတူၺ်း ပီႈၼွင်ႉယၢင်းၶဝ် ပေႃးၼႆၸိုင် လီဢၢႆၶဝ်တႄႉတႄႉၶႃႈ။ မိူၼ်ၸိူင်ႉၼင်ႇ သိုၵ်းယၢင်းၶဝ်ႁဵတ်းသင်လႃႇ၊ မိူၼ်ၸိူင်ႉၼင်ႇ ၵူၼ်းမိူင်းယၢင်းၶဝ်ႁဵတ်းသင်လႃႇၼႆ၊ ႁဵတ်းသင်လႄႈ ၶဝ်လႆႈႁပ်ႉတၢင်းၸွႆႈထႅမ် တီႈၼွၵ်ႈမိူင်း တဵမ်တဵမ်ထူၼ်ႈထူၼ်ႈလႃႇၼႆ။ ဢၼ်ၼႆႉ ပီႈၼွင်ႉၶဝ် တေဢမ်ႇပႆႇႁူႉၶႃႈၼႃႈ၊ ပီႈၼွင်ႉၶဝ် တေဢမ်ႇပႆႇႁူႉ။ ၵွပ်ႈသင်လႄႈ ယၢင်းတင်းတႆးၼႆႉ ႁဵတ်းသင်လႄႈ တူၵ်းတၢင်းယၢပ်ႇၽိုတ်ႇမိူၼ်ၵၼ်ၵူႈၵေႃႉၶႃႈၼႃႈ၊ တူၵ်းတၢင်းယၢပ်ႇၽိုတ်ႇၶႃႈ။ တူၵ်းတၢင်းယၢပ်ႇၽိုတ်ႇၸိူင်ႉႁိုဝ်ၶႃႈလႃႇၼႆ ႁဝ်းမႃးတူၺ်း လွင်ႈတုၵ်ႉၶ လွင်ႈၵိၼ်းၸႂ် လႄႈ လွင်ႈဢၼ်ပိူၼ်ႈႁဵတ်းမိူၵ်ႈႁၢႆႉၼၼ်ႉၼႆႉ တႆးႁဝ်းၶႃႈၼႆႉ ၺႃးၼမ်သေသိုၵ်းယၢင်းတႄႉတႄႉၵွၼ်ႇၶႃႈၼႃႈ၊ ၼမ်သေသိုၵ်းယၢင်း။ မိူၼ်ၸိူင်ႉၼင်ႇ မၢၼ်ႈမႃးလူလၢႆႁႅမ်တၢႆ ဢဝ်ႁဵတ်းလွင်ႈတၢင်းဢမ်ႇလီၼႆႉ တႆးႁဝ်းၶႃႈၼႆႉ ပဵၼ်ဢၼ်တပ်ႉ ပဵၼ်ဢၼ်ထီႉၼိုင်ႈ ပဵၼ်ဢၼ်တပ်ႉၼိုင်ႈ ၶွင်ၼႂ်းမိူင်းတႆးႁဝ်းၶႃႈ လွင်ႈတုၵ်ႉၶတႆးႁဝ်းၶႃႈၼၼ်ႉ။ ၵူၺ်းၵႃႈ ၽူႈႁူႉလူင်ႉလႅၼ်ႇပၢႆးပိင်ႇၺႃႇ ၵႂၢမ်းလႅတ်းတၢင်းသႅဝ်းတႆးႁဝ်းၶႃႈ မီးၼမ်ၼႃႇ။ ၵူၺ်းၵႃႈ ၵူၼ်းဢၼ်မီးတၢင်းလႅတ်းသႅဝ်းလႄႈ ပၢႆးပိင်ႇၺႃႇၼမ်ၼၼ်ႉၼႆႉ သမ်ႉၶႂ်ႈၵႂႃႇလႅၼ်ႈၸွမ်းၵူၼ်းပိူၼ်ႈၵူၺ်း။ တႃႇတေဢွၼ်ႁူဝ်ၸၢဝ်းၶိူဝ်းတႆးႁဝ်း ၶိုၼ်းလုၵ်ႉတိုၼ်ႇႁိုၼ်သၢၼ်ၼၼ်ႉ ပႆႇမီးၶႃႈ ပႆႇမီး။ ၵွပ်ႈပိူဝ်ႈသင်လႄႈ မၼ်းဢမ်ႇမီးၼႆ တႆးႁဝ်းၶႃႈၼႆႉ မၼ်းဢမ်ႇသင်ႇသွၼ်ၵၼ်လႆႈ။ မၼ်းပဵၼ်မႃးတႄႇမိူဝ်ႈငဝ်ႈၶၢမ်ႇပိုၼ်ႉမၼ်း မၼ်းႁဵတ်းလုၼ်ႈမႃးတႃႇသေႇၶႃႈၼႃႇ။ လုၼ်ႈမႃးတႃႇသေႇ လုၼ်ႈမႃးၼႆႉ မၼ်းတေႃႇထိုင်ပၢၼ်လုၵ်ႈပၢၼ်လၢၼ်ႁဝ်းၼႃႇ။ ၸွင်ႇပီႈၼွင်ႉၶဝ်ႁူႉၼႆ ဢၼ်ႁဝ်းဢမ်ႇလႆႈႁပ်ႉတၢင်းၸွႆႈထႅမ်ၼွၵ်ႈမိူင်းတဵမ်တီႈၼၼ်ႉ ပေႃးႁဝ်းၶႃႈမႃးထတ်းတူၺ်းၸိူင်ႉၼႆၼႆႉ ပီႈၼွင်ႉၶဝ်တေထၢမ်ဝႃႈ ႁဵတ်းသင်မႂ်းၵႂႃႇႁူႉတီႈလႂ်မႃးၼႆ။ ပီႈၼွင်ႉၶဝ်ၶိုၼ်းၵႂႃႇထတ်းတူၺ်းလီလီၶႃႈ လွင်ႈၸၢမ်းၸိူဝ်းၼႆႉ ၸႂ်ႈႁိုဝ်ထုၵ်ႇ ထုၵ်ႇႁိုဝ်ၽိတ်း ၼႃႇ။ ပေႃးႁဝ်းၶႃႈမႃးတႅၵ်ႈၵၼ်တင်း ပီႈၼွင်ႉယၢင်းလႄႈ ပီႈၼွင်ႉတႆးႁဝ်းၶႃႈၼႆႉ ပေႃးႁဝ်းမႃးတႅၵ်ႈၵၼ်တူၺ်း ပေႃးၼႆၸိုင် မိူၼ်ၸိူင်ႉၼင်ႇ တၢင်းမိူင်းယၢင်းၼႆႉ တွင်းသူၸဝ်ႈႁၼ်ၶႃႈၼႄႇ။ လွင်ႈမူၼ်ႈ လွင်ႈပျေႃႇ လွင်ႈသိူဝ်း လွင်ႈဢၼ်ႁဵတ်းဢၼ်ၼၼ်ႉဢၼ်ၼႆႉ ၵႂႃႇႁဵတ်းၵႃႈၼၼ်ႉ သႂ်ႇၼုင်ႈၶူဝ်းမႂ်ႇ သႂ်ႇၶူဝ်းလီၼႆႉ ပီႈၼွင်ႉယၢင်းၶဝ်ၼႆႉ ၸွင်ႇႁၼ်ၶႃႈႁိုဝ်။ ဢမ်ႇႁၼ်ၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၵူၼ်းထူပ်းၽေးပၢင်တိုၵ်းသိုၵ်းသိူဝ်ၼႆႉ ပီႈၼွင်ႉယၢင်းၶဝ်ၼႆႉ ၵူၼ်းတၢင်ႇဝၢၼ်ႈတၢင်ႇမိူင်း ဢွၼ်ၵၼ်ၸွႆႈထႅမ် ၶဝ်ႈၼမ်ႉတၢင်းၵိၼ် ၸွႆႈထႅမ်ၶဝ်ႈၼမ်ႉတၢင်းၵိၼ် ၵူႈလွင်ႈလွင်ႈ ၵူႈသမ်ႇသႅၼ်းပိူင်ဢႃႈ ၼႃႇ ၵူႈသမ်ႇသႅၼ်းပိူင်ၶႃႈ။ ၵမ်းၼႆႉ ဢၼ်ဝႃႈၵူႈသမ်ႇသႅၼ်းပိူင်ၼၼ်ႉ ၸိူင်ႉႁိုဝ်ၶႃႈလႃႇ။ လွင်ႈယႃႈယႃဝႃႈ လွင်ႈၶဝ်ႈ လွင်ႈၼမ်ႉ လွင်ႈဢီႈယူတ်းဢီႈယႃ ၵူႈသမ်ႇသႅၼ်းပိူင်ၼႆႉ ပိူၼ်ႈၸွႆႈတဵမ်တီႈၶႃႈ။ ဢၼ်ပိူၼ်ႈၸွႆႈတဵမ်တီႈၼၼ်ႉ ၵွပ်ႈသင်လႃႇၼႆ ၵူၼ်းမီးပၢႆးပိင်ႇၺႃႇ ၸုမ်းယၢင်းႁဝ်းၶႃႈ ၸုမ်းပီႈၼွင်ႉယၢင်းၶဝ်ၼႆႉ ယူႇဝႆႉၼႂ်းမိူင်းဢမေႇရိၵၢၼ်ႇ ယူႇဝႆႉၵႂႃႇတီႈမိူင်းလႂ်ၼႆႉ ၶဝ်ၵႂႃႇယွၼ်းတၢင်းၸွႆႈထႅမ် တီႈဢၼ်ပဵၼ်လူင်ပွင်ၸိုင်ႈမိူင်းၼၼ်ႉလႆႈ ဢုပ်ႇဢူဝ်းၵပ်းသိုပ်ႇတိတ်းတေႃႇၵၼ်လႆႈ။ မိူၼ်ၸိူင်ႉၼင်ႇတႆးႁဝ်းၶႃႈလူး ၸွင်ႇမီးၶႃႈ။ မိူၼ်ၸိူင်ႉၼင်ႇ ႁႅင်းၵၢၼ်တႆးႁိုဝ် ဢမ်ႇၼၼ် ၵူၼ်းမီးပၢႆးပိင်ႇၺႃႇတႆး ဢၼ်လႆႈၵႂႃႇယူႇဝႆႉၼႂ်းသႁရၢတ်ႉဢမေႇရိၵႃႇ ဝႃႈၵႂႃႇယူႇၼႂ်းမိူင်းၵျပုၼ်ႇ ၵျပၢၼ်ႇ ဢသင်သိင်ၸႃႉၵႂႃႇၸိူဝ်းၼႆႉ ၸွင်ႇမိူၼ်ပီႈၼွင်ႉယၢင်းၶႃႈ။ ဢမ်ႇမိူၼ်။ ၵွပ်ႈသင်လႄႈဝႃႈၼၼ်လႃႇၼႆ သူၶဝ်ၵႂႃႇလဵပ်ႈႁဵၼ်းတူၺ်း ၽိင်ႈထုင်းပိူၼ်ႈ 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 ဢၼ်ဝႃႈၼၼ်ႉ တွင်းသူၸဝ်ႈ ႁမ်ႉႁူႉႁိုဝ်လႃႇ။ ၽိင်ႈထုင်းပိူၼ်ႈၼႆႉ ပိူၼ်ႈတူၺ်းမႃး မိူဝ်ႈၶၢဝ်းယၢမ်းၵတ်းယဵၼ်ၼၼ်ႉ ပိူၼ်ႈၸင်ႇဢဝ်ၽိင်ႈထုင်းၼၼ်ႉမႃးၸႂ်ႉ ၽိင်ႈငႄႈၼၼ်ႉမႃးၸႂ်ႉ။ ၵူၺ်းၵႃႈ တႆးႁဝ်းၼႆႉ တၢင်းၼိုင်ႈပဵၼ်ပၢင်တိုၵ်း တၢင်းၼိုင်ႈပဵၼ်ပွႆး ႁဵတ်းၸိူင်ႉၼႆလႄႈ တႃႇတေလႆႈတၢင်းၸွႆႈထႅမ်တီႈၼွၵ်ႈမိူင်းၼၼ်ႉ ဢၼ်တီႈၵူၼ်းဢဝ်ၶၢဝ်ႇၼွၵ်ႈမိူင်းပိူၼ်ႈမႃးလဵပ်ႈႁဵၼ်းတူၺ်းတႆးၼႆႉ ပိူၼ်ႈဝႃႈတႆးတုၵ်ႉၶဝႃႈ တႆးထုၵ်ႇပိူၼ်ႈမၢၼ်ႈၶီႇၼဵၵ်းတဵၵ်းတဵင်ဝႃႈ တႆးထုၵ်ႇသိုၵ်းမိူၵ်ႈ လိူင်ႇသိုၵ်းၶၢၵ်ႈမိူင်း မိူၼ်ၸိူင်ႉၼင်ႇ ၸုမ်းသိုၵ်းမၢၼ်ႈၶဝ်ၼႆႉ မႃးႁႅမ်တၢႆလူလၢႆဝႃႈၼႆ မၼ်းၸႂ်ႈလေႃႇ။ ဢၼ်ၼႆႉမၼ်းပဵၼ်ၵူၼ်းလူင်တႆးႁဝ်းၶႃႈ လႅၼ်ၵူၼ်းၼွၵ်ႈမိူင်းႁေ ၼင်ႇႁိုဝ်ၵူၼ်းၼွၵ်ႈမိူင်းၼၼ်ႉ တေဢမ်ႇယုမ်ႇယမ်လႆႈ ၵူၼ်းဢွၼ်ႁူဝ်တႆးႁဝ်းၶႃႈၼႆႉ ၵွပ်ႈပိူဝ်ႈဝႃႈ ၽၵ်းၵႃႇၵူၼ်းမိူင်းတႆးႁဝ်းၶႃႈၼၼ်ႉ ဢမ်ႇမီးပၢႆးပိင်ႇၺႃႇ ဢမ်ႇမီးတၢင်းလႅတ်းသႅဝ်းၼႆ သူၸဝ်ႈၶႂ်ႈလႃႇၵဝ်ၶႃႈ ၸၢႆးဝၼ်းၵေႃႈဝႃႈၶႃႈလႃႈ။ ဢၼ်သူၸဝ်ႈႁဵတ်းလႆႈၼႂ်းဝၼ်းမိူဝ်ႈၼႆႉ မိူၼ်ၸိူင်ႉၼင်ႇ ပီႈၼွင်ႉယၢင်းၶဝ်ႁဵတ်းလႄႈ တင်းဢၼ်ၵူၼ်းမိူင်းတႆးႁဝ်းၶႃႈႁဵတ်းၼၼ်ႉၼႆႉ ၽႂ်ၵျႃႉသေၽႂ် ၽႂ်ၶႅၼ်ႇသေၽႂ်ၼႆ ၼႂ်းပၢင်တိုၵ်းမၢၼ်ႈလႄႈယၢင်းၼၼ်ႉၵေႃႈ မီးယူႇတႃႇသေႇၶႃႈ။ ၵူၺ်းၵႃႈ တႆးႁဝ်းၶႃႈၼႆႉ လႃႇဝႃႈတေပိုတ်ႇပၢင်တိုၵ်းၸူးမၢၼ်ႈၼႃႇ သမ်ႉၵႂႃႇႁဵတ်းၶွၼ်ႉတဝ်ႉမၢၼ်ႈ သမ်ႉၵႂႃႇႁဵတ်းၵူၼ်းၸႂ်ႉမၢၼ်ႈထႅင်ႈ။ ဢၼ်ၼႆႉၶႃႈ တေဝႃႈ မၢၼ်ႈမိူၵ်ႈလိူင်ႇတေႃႇၶဝ် မၢၼ်ႈႁဵတ်းၸိူင်ႉၼၼ်ၸိူင်ႉၼႆတေႃႇၶဝ် ပေႃးၵႂႃႇဢုပ်ႇၺႃး ၽူႈဢၼ်ပဵၼ်ၶီႈၶႃႈလႄႈ ၶွၼ်ႉတဝ်ႉမၢၼ်ႈၼၼ်ႉ ပေႃးလႆႈၸိုင် မၢၼ်ႈၼႆႉ ဢမ်ႇႁဵတ်းသင်ႁဝ်းၶႃႈလူး။ ဢၼ်ၼႆႉ ဢၼ်ၵူၼ်းမိူင်းႁဝ်း ပၢႆႈဢွၵ်ႇဝၢၼ်ႈဢွၵ်ႇမိူင်းၼႆႉ ၵွပ်ႈပိူဝ်ႈဝႃႈ ၶဝ်ၵူဝ်လႆႈႁဵတ်းသိုၵ်း ၶဝ်ၵူဝ်လႆႈသၢင်ႈၶွၼ်ႇ ၶဝ်ၵူဝ်လႆႈႁဵတ်းၶဝ်ႈ ႁႂ်ႈလဵင်ႉသိုၵ်းႁဝ်းၼၼ်ႉၼႃႇ။ ဢၼ်ၼႆႉ ၽူႈဢွၼ်ႁူဝ်ၸၼ်ႉတႅမ်ႇၸိူဝ်းၼႆႉ တိုၵ်ႉမီးၼမ်ၶႃႈ ၼႂ်းမုၵ်ႉၸုမ်းတႆးႁဝ်း။ ၸွင်ႇႁူႉတီႈပွင်ႇမၼ်းၶႃႈ။ ပေႃးပိူၼ်ႈမႃးထၢမ်တူၺ်း ပီႈၼွင်ႉယၢင်းလႄႈ တင်းပီႈၼွင်ႉတႆးၼႆႉ မၼ်းၵႂႃႇၵၼ်ၽႃႉလႄႈလိၼ်ၶႃႈ။ ဢမ်ႇဝႃႈၽူႈဢွၼ်ႁူဝ်တပ်ႉသိုၵ်း ဢမ်ႇဝႃႈၽူႈဢွၼ်ႁူဝ်ၸွႆႈထႅမ်တူင်ႇဝူင်းၵူၼ်း ဢမ်ႇဝႃႈၽၵ်းၵႃႇၵူၼ်းမိူင်း ၶဝ်တွပ်ႇပဵၼ်သဵင်လဵဝ်ၵၼ်မူတ်းၶႃႈ။ ၶဝ်တွပ်ႇပဵၼ်သဵင်လဵဝ်ၵၼ်မူတ်း။ ၵူၺ်းၵႃႈ တႆးႁဝ်းၶႃႈၼႆႉ ဢုပ်ႇတူၺ်းၶႃႈလႃႈ။ ယၢင်း 10 ၵေႃႉ တႆး 10 ၵေႃႉၼႆႉ ႁဝ်းမႃးဢုပ်ႇၵၼ်တူၺ်းၶႃႈလႃႈ။ တွင်းမၼ်းတေပဵၼ်သဵင်လဵဝ်ၵၼ် ဢမ်ႇပဵၼ်လႆႈၶႃႈ။ မိူၼ်ၸိူင်ႉၼင်ႇ ယၢင်း 10 ၵေႃႉၼႆႉ ၶဝ်ပဵၼ်သဵင်လဵဝ်ၵၼ်မူတ်းဢႃႈ။ လွင်ႈတၢင်းတႃႇတေလႆႈတၢင်းၸွႆႈထႅမ်တီႈၼွၵ်ႈမိူင်း ၼင်ႇႁိုဝ်ပိူၼ်ႈတေၸွႆႈထႅမ်ႁဝ်းမႃးလႆႈ မိူဝ်ႈယၢမ်းဢၼ်ႁဝ်းၺႃးထူပ်းၽေးပၢင်တိုၵ်းသိုၵ်းသိူဝ်ၸိူဝ်းၼႆႉ ၶဝ်လၢတ်ႈဢွၵ်ႇမႃးပဵၼ်ၶေႃႈလဵဝ်ၵၼ်မူတ်းဢႃႈ။ တႆးႁဝ်းၶႃႈ 10 ၵေႃႉၼႆႉၶႃႈလူး။ ၵမ်းၼႆႉ တႆးႁဝ်းၶႃႈ 10 ၵေႃႉၼႆႉ ႁဝ်းတေႁဵတ်းၸိူင်ႉႁိုဝ် ႁႂ်ႈမၼ်းပေႃးဢွၵ်ႇမႃးသဵင်လဵဝ်ၵၼ်လႆႈ။ ယႃႇပေဝႃႈ ဢၼ်ၼၼ်ႉဢၼ်ၼႆႉၶႃႈ။ ဢၼ်ၸုမ်းၼႂ်းမိူင်းထႆးၼႆႉၵူၺ်း တမ်ႇပႆႇပဵၼ်သဵင်လဵဝ်ၵၼ်လႆႈ။ တႆးၼႂ်းမိူင်းထႆးၼႆႉ မိူင်းၼိုင်ႈလႄႈမိူင်းၼိုင်ႈ ဢၼ်ယူႇဝႆႉၼၼ်ႉၵေႃႈ ဢမ်ႇပဵၼ်သဵင်လဵဝ်ၵၼ်လႆႈ။ ဢၼ်ၼႆႉၶႃႈ ယၢင်း 10 ၵေႃႉ တင်းတႆး 10 ၵေႃႉၼႆႉ ပေႃးႁဝ်းမႃးတႅၵ်ႈၼိူင်းၵၼ်ၼႆႉ ယၢင်းၼၼ်ႉ ၵႂၢမ်းလၢတ်ႈၶဝ် မီးၼမ်ႉၼၵ်းသေတႆးၼႆႉ မိူၼ်ၸိူင်ႉၼင်ႇဝႃႈ 1 ၸွႆႉၼႆႉ ၼမ်ႉၼၵ်းႁဝ်း ၸွႆႉတေႃႇၸွႆႉၼၼ်ႉ ယၢင်းၸွႆႉၼိုင်ႈ တႆးၸွႆႉၼိုင်ႈ ဢဝ်ၵႂႃႇၸၢင်ႈတူၺ်းၶႃႈ။ ၵမ်းၼႆႉ ၵႂၢမ်းလၢတ်ႈၼမ်ႉၼၵ်း ပီႈၼွင်ႉယၢင်းၶဝ်ၼၼ်ႉ ၼမ်ႉၼၵ်းၼၼ်ႉ မၼ်းတဵမ်တဵမ်ၸွႆႉၵေႃႈ မွၵ်ႈ 95 ႁိုဝ် ဢမ်ႇၼၼ် 98% ၼႆႉ မၼ်းတိုၼ်းတေမီးၼမ်ႉၼၵ်းတႃႇၼႆႉ။ ပေႃးဝႃႈတႆးႁဝ်းၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းၶိုၼ်း ပီႈၼွင်ႉတႆးႁဝ်းၶႃႈၼႆႉ ၼမ်ႉၼၵ်း 1 ၸွႆႉၼၼ်ႉ မၼ်းၵႂႃႇလၢတ်ႈၼႄပိူၼ်ႈၼၼ်ႉၼႆႉ မၼ်းတေလူတ်းလူင်းမႃးလိူဝ် 50 မိူၼ်ၸိူင်ႉၼင်ႇ ႁႃႈၶၼ်ၼၼ်ႉၵူၺ်းဢႃႈ။ ၵႂၢမ်းမၼ်းပိူင်ႈၵၼ်ၸိူင်ႉၼၼ်ၶႃႈၼႃႇ၊ မၼ်းပိူင်ႈၵၼ်ၸိူင်ႉၼၼ်။ တႆးႁဝ်းၶႃႈၼႆႉ သမ်ႉၵူဝ်လွင်ႈတၢင်းတုၵ်ႉၶ သမ်ႉၵူဝ်လွင်ႈၽိၼ်ႈထုင်းၼၼ်ႉ ႁၢႆမဵဝ်းလဵဝ်ၶႃႈ။ တႆးႁဝ်းၶႃႈၼႆႉ ဢၼ်ပိူၼ်ႈႁဵတ်းမိူၵ်ႈ ဢၼ်ႁဝ်းလႆႈပၢႆႈလႆႈၵႂႃႇႁႃၵိၼ်မိူင်းပိူၼ်ႈလႄႈ ဢၼ်လႆႈပႅတ်ႈႁိူၼ်းပႅတ်ႈယေး ပႅတ်ႈပွတ်းႁွင်ႇမႃးယူႇပွတ်းၸၢၼ်း ပႅတ်ႈပွတ်းၸၢၼ်းၵႂႃႇယူႇပွတ်းတၢင်းမိူင်းပိူၼ်ႈၸိူဝ်းၼႆႉ တႆးႁဝ်းၶႃႈၼႆႉ ဢမ်ႇၵူဝ်ၶႃႈၸိူဝ်းၼႆႉ။ ၵူၺ်းၵႃႈ ပေႃးလႆႈႁဵတ်းပွႆးထိင်းယွင်း ထိင်းယွင်း ပွႆးသင်ၵေႃႈယဝ်ႉ ၸၵ်းၵႃႉပွႆးၼႆႉ ဢဝ်ၵႂႃႇဢၢပ်ႈပၼ်ပီႈၼွင်ႉတႆးၶႃႈလႃႈ။ တင်းၵွင်တင်းမွင်းဢွၼ်ႇႁဵတ်းၼႆႉ ၵႂႃႇဢၢပ်ႈပၼ်ပီႈၼွင်ႉတႆးၶႃႈ။ လုၵ်ႉပဵၼ်ၽႆးယူႇၵေႃႈ တိုၵ်ႉႁႆႇၵွင်ႁႆႇမွင်း ၵႃႈၶီႈပူၵ်းၶီႈႁၢင်ယူႇၶႃႈ။ ဢၼ်ၼၼ်ႉမၼ်းပွင်ႇဝႃႈ ၼမ်ႉၼၵ်းပိူၼ်ႈလႄႈ ၼမ်ႉၼၵ်းႁဝ်းၼၼ်ႉ မၼ်းတိုၵ်ႉပိူင်ႈၵၼ်ႁႅင်းၼႃႇ၊ မၼ်းတိုၵ်ႉပိူင်ႈၵၼ်ႁႅင်းၼႃႇၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းဢၼ်မီးပၢႆးႁူႉတၢင်းပိင်ႇၺႃႇတႆးႁဝ်းၶႃႈၼႆႉ ႁဵတ်းသင်လႄႈ ၶဝ်ဢမ်ႇၶႂ်ႈဢွၼ်ႁူဝ်ထူဝ်းၼႃႈ ႁဵတ်းတၢင်းၸွႆႈ ယွၼ်းတၢင်းၸွႆႈထႅမ်ၼွၵ်ႈမိူင်းလႃႇၼႆ။ ဢၼ်ပဵၼ်ၽူႈဢွၼ်ႁူဝ်ၼႂ်းမိူင်းတႆးႁဝ်းၶႃႈၼၼ်ႉ သမ်ႉပႆႁၵ်းလင်ၶဝ်ၸဝ်ႈ ပႆႁၵ်းၼႃႈၶဝ်ၸဝ်ႈ ဢၼ်ၵပ်းသိုပ်ႇၼွၵ်ႈမိူင်း တိတ်းတေႃႇၼွၵ်ႈမိူင်းယူႇၸိူဝ်းၼၼ်ႉလႄႈ ဢမ်ႇမီးၽႂ်ၶႂ်ႈၵႂႃႇၵပ်းသိုပ်ႇတိတ်းတေႃႇၼွၵ်ႈမိူင်း။ ဢၼ်တုၵ်ႉၶၸိူဝ်းၼၼ်ႉၵေႃႈ ဢမ်ႇပႃးပီႈၼွင်ႉၵဝ် ဢမ်ႇပႃးၵဝ်ၵေႃႉ ဢမ်ႇၵႃးၵဝ်ၵေႃႉလဵဝ်လႄႈ တုၵ်ႉၶပႃးၵၼ်မူတ်း။ ၵဝ်ၵႂႃႇယဝ်ႉ ၵဝ်လႆႈတၢင်းဢၢႆၵူၺ်းၼႆ တႆးႁဝ်းၶႃႈဢုပ်ႇၵၼ် မၼ်းမီးၸိူင်ႉၼႆၵူၺ်းၼႃႇ။ တူၺ်းၶႃႈလႄႈ သိုၵ်းယၢင်းပိူၼ်ႈ လူင်းလၢႆးမိုဝ်းၵိုတ်းတိုၵ်းၵၼ်ၵူႈၸုမ်း၊ တႆးႁဝ်းၶႃႈ သွင်ၸုမ်းၵူၺ်း လူင်းလၢႆးမိုဝ်းၵိုတ်းတိုၵ်းၵၼ်ၼႃႇ ၼပ်ႉပွၵ်ႈမၼ်းပေႃးတေဢမ်ႇလႆႈဢႃႈ။ ဢၼ်ၼႆႉၶႃႈ ႁဵတ်းသင်လႄႈ ႁဝ်းဢမ်ႇထိုင်ယိူင်းမၢႆလႆႈသေပွၵ်ႈ။ ဢၼ်ၵူၼ်းလူင်ၶႂ်ႈၶိုၼ်ႈႁဵတ်းၽူႈဢွၼ်ႁူဝ်ၼၼ်ႉၶႃႈၼႃႇ ဢမ်ႇမီးပၢႆးႁူႉ ဢမ်ႇမီးပၢႆးပိင်ႇၺႃႇ ဢမ်ႇမီးတၢင်းလႅတ်း ဢမ်ႇမီးတၢင်းသႅဝ်း သမ်ႉၶႂ်ႈၶိုၼ်ႈႁဵတ်းၽူႈဢွၼ်ႁူဝ်။ ဢၼ်တီႈၶိုၼ်ႈႁဵတ်းၽူႈဢွၼ်ႁူဝ်ၼၼ်ႉ သမ်ႉမီးတေႃးသ မႃႇၼ ဢမ်ႇၶႂ်ႈယွမ်း ၵွပ်ႈပိူဝ်ႈဝႃႈ ပၢႆးပိင်ႇၺႃႇဢမ်ႇယူႇၼႂ်းဢူၵ်း သမ်ႉၶႂ်ႈႁဵတ်းၶုၼ်ၶႃႈ။ ပေႃးၵဝ်ၶႃႈလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ထႅင်ႈ၊ ယႃႇပေၽိတ်းၸႂ်ၶႃႈ။ ႁဝ်းလီလႆႈႁပ်ႉဢဝ်လွင်ႈတၢင်းဢၼ်ၸိူဝ်းၼႆႉၶႃႈ၊ ႁဝ်းလီလႆႈႁပ်ႉဢဝ်ၶႃႈ။ လွင်ႈတႄႉလွင်ႈမၢၼ်ႇမႅၼ်ႈၼၼ်ႉၼႆႉ မၼ်းတူၵ်းလိုၼ်းသေတႃႉ ၵူၺ်းၵႃႈ ယႃႇႁႂ်ႈမၼ်းပူၼ်ႉတီႈၼၼ်ႉၶႃႈၼႃႇ။ ၼႂ်းဝၼ်းမိူဝ်ႈၼႆႉ မၼ်းပႆႇပူၼ်ႉတီႈလႆႈၶတ်းယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ ၶတ်းယဝ်ႉ ၸွင်ႇမၼ်းတေဢွၵ်ႇမႃးပဵၼ်သဵင်လဵဝ်လႄႈ ၸွင်ႇမၼ်းတေ ၼမ်ႉၼၵ်းၸွႆႉၼိုင်ႈၼႆႉ ၸွင်ႇတေမီး 99% ၶႃႈၼႆ။ ဢၼ်ၼႆႉ ၶႃႈတႆးႁဝ်းၶႃႈ ပႆႇမုင်ႈမွင်း ၽိင်ႈထုင်းၼၼ်ႉ ၵူဝ်မၼ်းႁၢႆၼႃႇၶႃႈ။ လုၵ်ႈဢွၼ်ႇတႆးႁဝ်းၶႃႈၼၼ်ႉ ၵူဝ်မၼ်းငိုဝ်ႉ တေလႆႈႁဵတ်းသၢင်ႈလွင်း တေလႆႈၶေႃႈဝႅၵ်ႇႁႂ်ႈၶိတ်းပုၵ်းၶိတ်းႁၢင်။ တွင်းသူၸဝ်ႈႁူႉၸၵ်းၼႄ ဢၼ်ဝႃႈ လုၵ်ႈဢွၼ်ႇတႆးဢဝ်ႁဵတ်းသၢင်ႈလွင်းၼၼ်ႉ ၵမ်ႈပႃႈၼမ် တေလႆႈပဵၼ်ၵူၼ်းငိုဝ်ႉၵူၺ်းဢႃႈ။ တွင်းသူၸဝ်ႈႁူႉၶႃႈၼႄ။ ပေႃးသူၸဝ်ႈၶႂ်ႈႁူႉ ၶႃႈတေလၢတ်ႈၼႄ။ သူၸဝ်ႈတူၺ်းၶႆႇၵႆႇ ၵွၵ်းႁူလုၵ်ႈဢွၼ်ႇတႆး ဢၼ်ႁဵတ်းသၢင်ႈလွင်းလႄႈ ၶႆႇၵႆႇၼၼ်ႉ သူမႃးတႅၵ်ႈၼိူင်းၵၼ်တူၺ်းၶႃႈ။ ၶႆႇၵႆႇၼၼ်ႉၶႃႈၼႃႇ မိူဝ်ႈမၼ်းၶႆႇဢွၵ်ႇမႃးလႄႈ မၼ်းဢမ်ႇလႆႈၶဝ်ႈလႆႈၶွၼ်းၼၼ်ႉ မၼ်းတေငွမ်းဢွၵ်ႇမႃးလႆႈပဵၼ်တူဝ် မၼ်းတေတႅၵ်ႇမႃးပဵၼ်လုၵ်ႈဢွၼ်ႇ။ မိူဝ်ႈမၼ်းလႆႈ ႁဝ်းၵႂႃႇဢဝ်ၶႆႇမၼ်းမႃး မၼ်းၶႆႇဢွၵ်ႇမႃးၶႆႇ ႁဝ်းၵႂႃႇၶဝ်ႈ ၶႆႇယၢဝ်း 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 ႁဝ်းမႃးၶဝ်ႈႁဵတ်းၼႆၼႆႉ ႁႂ်ႈမွၼ်းမၼ်းၼၼ်ႉၼႃႇတႅၵ်ႇႁႂ်ႈ ဢဝ်ႁႂ်ႈမၼ်းငွမ်းပဵၼ် 1000 ဝၼ်း 2000 ဝၼ်းၵေႃႈ မၼ်းမီးတႃႇတေဢွၵ်ႇလႆႈ။ ၵွပ်ႈပိူဝ်ႈဝႃႈ ဢွၵ်းမၼ်းတႅၵ်ႇ ၶႆႇလႅင်မၼ်းတႅၵ်ႇယဝ်ႉၼႃႇ မွၼ်းမၼ်းတႅၵ်ႇပႅတ်ႈယဝ်ႉ တႃႇတေႁဵတ်းၵႂႃႇတၢင်းၼႃႈ တႃႇတေဢဝ်ႁႂ်ႈမၼ်းပဵၼ်တူဝ်ၶိုၼ်ႈမႃးၼၼ်ႉ ဢမ်ႇလႆႈယဝ်ႉၶႃႈ။ ဢၼ်ၼႆႉၶႃႈဢေႃႈ။ ၽိင်ႈထုင်းဢၼ်ႁဝ်းဢမ်ႇႁူႉတီႈမႃးမၼ်းၼၼ်ႉ ႁဝ်းသမ်ႉၵႂႃႇၵဵပ်းဢဝ်မႃးဝႃႈ ၵူဝ်မၼ်းႁၢႆဝႃႈ။ ၶိူဝ်းတႆးႁဝ်းၶႃႈ ဢၼ်တၢႆဢၼ်ႁၢႆယူႇၼႆႉ ဢၼ်ပိူၼ်ႈလူလၢႆယူႇၼၼ်ႉတႄႉ ဢမ်ႇၵူဝ်ၶႃႈ။ ဢၼ်ၼႆႉၶႃႈ ပီႈၼွင်ႉတႆးႁဝ်းၶႃႈ ဢၼ်ၼႆႉပႆႇပွင်ႇၸႂ် ပႆႇပွင်ႇၸႂ်တီႈၼႆႈၶႃႈ။ လွင်ႈတၢင်းဢၼ်ဝႃႈ ၵူၼ်းဢၼ်ဢွၵ်ႇမႃးတိုၵ်းသူၼ်းၸိူဝ်းၼႆႉ သူငိူဝ်ႈၼႃႇ၊ ၵဝ်ၶႃႈယွမ်းပဵၼ်ၵူၼ်းငိူဝ်ႈၶႃႈ။ ပေႃးဢမ်ႇၵႂႃႇၶဝ်ႈၵႄႈဢွၵ်ႇၵၢင်ပိူၼ်ႈၵေႃႈ တေဢမ်ႇမီးတႆးၵေႃႉ၊ ဢမ်ႇမီးၵေႃႈ ၵဝ်ၶႃႈဢမ်ႇၽိတ်းၸႂ်ၶႃႈ။ ပေႃးဝႃႈၵႂႃႇၶဝ်ႈၵႄႈဢွၵ်ႇၵၢင် ဢမ်ႇမီးၽွၼ်းလီသင်ၼႆ၊ ဢမ်ႇမီးၽွၼ်းလီတႃႇၵူၼ်းတင်းၼမ်လႄႈ ဢမ်ႇမီးၽွၼ်းလီတေႃႇတူဝ်ႁဝ်းၼၼ်ႉ ႁဝ်းဢမ်ႇလူဝ်ႇၵႂႃႇၶဝ်ႈၵႄႈဢွၵ်ႇၵၢင်ၽႂ်ၶႃႈၼႃႇ။ ဢၼ်ၼႆႉၵဝ်ၶႃႈလၢတ်ႈသိုဝ်ႈသိုဝ်ႈၶႃႈ။ တႆးႁဝ်းၶႃႈၼႆႉ ပေႃးဝႃႈမီးပုၵ်ႇၽၢင်ႁၢင်ႈ ၶႂ်ႈပဵၼ်ယႂ်ႇမႃးဢိတ်းၵေႃႈ မႅၼ်ႈဢႃႈ မႅၼ်ႈဢႃႈ။ ပေႃးမႅၼ်ႈၵေႃႈ ႁူဝ်မၼ်းၵေႃႈၶႂ်ႈတင်ႈဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ႁူဝ်မၼ်းတင်ႈၼၼ်ႉ ပေႃးၵႂႃႇၺႃးပိူၼ်ႈဢဝ်ၶွၼ်ႉၽတ်ႉၵေႃႈ ၵႃႈလႆႈမွပ်ႇလူင်းလူင်းၶိုၼ်းၵူၺ်း။ ပေႃးပဵၼ်ႁဝ်းၼင်ႇၵၼ်တႄႉ တင်ႈယူႇတိၵ်းတိၵ်းၼၼ်ႉၼႃႇ။ ဢၼ်ၼႆႉၶႃႈဢေႃႈ တႆးႁဝ်းဢမ်ႇထိုင်ယိူင်းမၢႆလႆႈ၊ တႆးႁဝ်းၶႃႈဢမ်ႇၶိုၼ်ႈၸၼ်ႉလႆႈ၊ တႆးႁဝ်းၶႃႈ ဢမ်ႇမီးတႃႇတေႁဵတ်းၸိူင်ႉၼၼ်ၸိူင်ႉၼႆလႆႈ။ သူၸဝ်ႈတူၺ်းၶႃႈ၊ ၵဝ်ၶႃႈတေမႃးတႅၵ်ႈၼိူင်းၵၼ်တင်းမိူင်းတႆးလႄႈမိူင်းထႆးၶႃႈၼႃႇ။ ဢၼ်ပဵၼ်သႃႇသၼႃႇၼႆႉ မိူၼ်ၵၼ်ၶႃႈ၊ သႃႇသၼႃႇပုတ်ႉထမိူၼ်ၵၼ်ၶႃႈ၊ သႃႇသၼႃႇပုတ်ႉထမိူၼ်ၵၼ်ၶႃႈၼႃႇ၊ သႃႇသၼႃႇပုတ်ႉထမိူၼ်ၵၼ်ၶႃႈ။ ပေႃးႁဝ်းမႃးတူၺ်းတၢင်းမိူင်းထႆးၼႆႉ ပေႃးၼႆၸိုင် လုၵ်ႈဢွၼ်ႇဢၼ်ပိူၼ်ႈပဵၼ်လုၵ်ႈဢွၼ်ႇႁဵၼ်းၼၼ်ႉၶႃႈၼေႃႈ၊ ပိူၼ်ႈတေဢဝ်ၶၢမ်ႇသၢင်ႇၶၢဝ်းမႆႈၵူၺ်းဢႃႈ။ လင်ဢၼ်ပိူၼ်ႈပိၵ်ႉၵျွင်းသႃႇႁေ ၵႂႃႇႁဵတ်းၸဝ်ႈသၢင်ႇတႃႇ 7 ဝၼ်းၼႄႇ 10 ဝၼ်းၼႄႇ ၸၼ်ႉႁေၵူၺ်း။ တႆးႁဝ်းၶႃႈၼႆႉ ပၢႆႈသိုၵ်းၵေႃႈ လႆႈလႆႈႁဵတ်းသၢင်ႇဢႃႈ။ ယဝ်ႉၵေႃႈ ဢၼ်တီႈဝႃႈ ႁဵတ်းသၢင်ႇၼႆႉ မၼ်းၵေႃႈ တင်းပဵၼ်ဢၼ်ဝႃႈ မီးၵုသူဝ်ႇၵၢမ်ႇယူႇ။ ၵူၺ်းၵႃႈ ဢၼ်ႁဵတ်းသၢင်ႇလွင်းၼႆႉ လႆႈၸႂ်ႉငိုၼ်းတွင်း တႃႇတေႁဵတ်းသၢင်ႇလွင်းၼၼ်ႉ သဵင်ႈၵႃႈႁိုဝ်။ ယဝ်ႉသဵင်ႈၵႂႃႇယဝ်ႉ တွင်ႇမၼ်းၵိုင်ႇတၢၼ်ႇၵႃႈသဵင်ႈငိုၼ်းလႄႈ ပၢႆးပိၺ်ႇၺႃႇ ဢၼ်လုၵ်ႈဢွၼ်ႇတေလႆႈႁပ်ႉမႃးၼၼ်ႉၼႆႉ ၵဝ်ၶႃႈႁၼ်ထိုင်ဝႃႈ သူၸဝ်ႈမႃးတူၺ်းမိူင်းထႆးၼၼ်ႉ ၵျွင်းပိူၼ်ႈၶႅမ်ႉ ၵျွင်းပိူၼ်ႈႁိူဝ်ႈႁိူင်း။ ၵူၺ်းၵႃႈ ၵူၼ်းမိူင်းပိူၼ်ႈၼၼ်ႉ တႃႇတေၵႂႃႇဢဝ်လုၵ်ႈပိူၼ်ႈ သဵင်ႈငိုၼ်းႁူဝ်မိုၼ်ႇႁူဝ်သႅၼ် မၼ်းမိူၼ်ၸိူင်ႉၼင်ႇတႆးႁဝ်း ဢဝ်ႁဵတ်းပွႆးသၢင်ႇလွင်း ထီးယွင်းထီးယွင်း ႁဵတ်းၶဝ်ႈႁဵတ်းၽၵ်းလဵင်ႉပိူၼ်ႈႁေ ၵူၼ်းလုၵ်ႉတီႈၵႆပႆတီႈယၢဝ်းမႃးၵေႃႈ မႃးၸွႆႈဢိတ်းဢွတ်းသေ ၵိၼ်ၶဝ်ႈၽၵ်းၵႂႃႇ။ ပွႆးဝၢႆးၵေႃႈ ငိုၼ်းမူတ်း။ လင်ပွႆးဝၢႆးယဝ်ႉ ၶမ်ႈၽွင်ႈၼႆႉ တမ်ႉ တိုၵ်ႉဝႆႈသၢင်ႇၵၢၼ်း တမ်ႉပႆႇတၼ်းထိုင် 7 ဝၼ်း ပေႃးထၢၵ်ႈလူင်းၵျွင်းၵႂႃႇယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တႆးႁဝ်းၶႃႈၼႆႉ မၼ်းၸႂ်ႉငိုၼ်းဢမ်ႇမႅၼ်ႈတီႈ ၸႂ်ႉငိုၼ်းဢမ်ႇမႅၼ်ႈတၢင်းမၼ်းလႄႈ ၸင်ႇဝႃႈ တႆးႁဝ်းၶႃႈၼႆႉ မၼ်းထုၵ်ႇလႆႈပဵၼ်ၶီႈၶႃႈၸၢဝ်းၶိူဝ်း ထုၵ်ႇလႆႈပဵၼ်ၶီႈၶႃႈၽူႈမိူၵ်ႈမႆႈၶဝ်ၵႂႃႇထႅင်ႈတၢင်းႁိုင်ၼၼ်ႉလႄႈ ဢၼ်ပိူၼ်ႈဢဝ်မႃးပိုၵ်းပၼ်ႁဝ်းဢေႃႈ ႁဝ်းဢမ်ႇႁူႉတီႈၵႂႃႇတီႈမႃး ႁဝ်းသမ်ႉၸူမ်း မိူၼ်ၸိူင်ႉၼင်ႇ ၵွင်မွင်းတႆးႁဝ်းၶႃႈၼႆႉၵေႃႈ ထူၼ်ႈယဝ်ႉၶႃႈၼႃႈ။ ထႅင်ႈဢိတ်းၼိုင်ႈၼႆႉၼႃႈ ယႃႇပေဝႃႈ ၼိုင်ႈဝၢၼ်ႈၼိုင်ႈသိူင်းလႃႈ၊ ထႅင်ႈဢိတ်းၼိုင်ႈၼႆႉ ၵွင်မွင်းတႆးႁဝ်းၶႃႈၼႆႉ ၼိုင်ႈႁိူၼ်းၼၼ်ႉ တေမီးၵွင်မွင်း သၢမ်သိူင်းသီႇသိူင်း ၶိုၼ်ႈၵႂႃႇၵွၼ်ႇၶႃႈ။ ပေႃးႁဝ်းမႃးလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၵၼ်ၶႃႈ။ ဢၼ်ၸဝ်ႈၶုၼ်သႃႇလူင်လႅမ် လၢတ်ႈဝႃႈ ပွၵ်ႈၼိုင်ႈ တႆးၼႆႉ ပေႃးဢဝ်ၵွင်ႈသႂ်ႇပၼ်မိုဝ်းၶဝ်ၼႆ ပေႃးထၢၼ်ႇၶဝ် ပိူၼ်ႈမတ်ႉၶဝ်တူၵ်းၶွၵ်ႈ။ ပေႃးၶႂ်ႈႁၼ်လွင်ႈၽွမ်ႉႁူမ်ႈတႆးၼႆ ဢဝ်ၵွင်မွင်းၵႂႃႇဝၢင်းဝႆႉပၼ်ၶဝ်ဝႆႉ လႆႈႁၼ်ၵမ်းလဵဝ် လွင်ႈၽွမ်ႉႁူမ်ႈတႆး။ ဢၼ်ၼႆႉ မၼ်းထုၵ်ႇမႅၼ်ႈတႄႉတႄႉၶႃႈ။ ဢမ်ႇၸႂ်ႈဝႃႈ ၶုၼ်သႃႇၸင်းတႆး၊ ၵူၺ်းၵႃႈ ဢၼ်ၸဝ်ႈၶုၼ်သႃႇႁဵတ်းၼႄတႆးၼၼ်ႉ တႆးဢမ်ႇယိူင်ႈလႆႈသေဢၼ်။ ၵမ်းၼႆႉ ဢၼ်တႆးယိူင်ႈၼၼ်ႉသမ်ႉ ၵဵပ်းသိုၵ်းလုၵ်ႈဢွၼ်ႇ ယွၼ်းသိုၵ်းလုၵ်ႈဢွၼ်ႇ ဢၼ်ၼႆႉၶႃႈၼႃႈ၊ ဢၼ်ၼႆႉၶႃႈ ဢၼ်တႆးႁဝ်းဢမ်ႇပႅတ်ႈလႆႈ။ ၽၢႆႇတၢင်းၸၢၼ်းပႅတ်ႈ ၽၢႆႇတၢင်းႁွင်ႇႁဵတ်း၊ ဢၼ်တၢင်းႁွင်ႇႁဵတ်းၼၼ်ႉသမ်ႉ ဢမ်ႇၸႂ်ႈဢဝ်ၵႂႃႇႁဵတ်းပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း၊ သမ်ႉဢဝ်ၵႂႃႇသၢင်ႈၼီႈပိူၼ်ႈ ဢဝ်ၵႂႃႇပၼ်ၸၢဝ်းၶိူဝ်းပိူၼ်ႈၸႂ်ႉၵိၼ်ၼႆႉ ယႂ်ႇမႃးၵႃႈသုင်မႃး။ ပေႃးၶဝ်ၵႂႃႇႁဵတ်းၽိတ်း ပိူၼ်ႈသမ်ႉဝႃႈ ပဵၼ်လုၵ်ႈလၢၼ်တႆးၼႆသေ ဢၼ်ၼႆႉ တွင်းပိူၼ်ႈယႃႉၸိုဝ်ႈသဵင်တႆးႁဝ်းၶႃႈ၊ ၵူၼ်းလူင်ၽူႈဢွၼ်ႁူဝ်တႆးႁဝ်းၶႃႈ ၸွင်ႇပွင်ႇၸႂ်တီႈၼႆႈၶႃႈၼႄႇ။ ပေႃးဝႃႈႁဝ်းၶႃႈႁဵတ်းၵႂႃႇယဝ်ႉၼႆ မၼ်းဢမ်ႇမီးၽွၼ်းလီၼႆ လီလႆႈၵျွၵ်ႉၶွၵ်ႉလၢႆးမၼ်း ဢွၵ်ႇမႃးယဝ်ႉၶႃႈ။ ဢၼ်သူၸဝ်ႈႁဵတ်းမႃး ပီယၢဝ်းၶၢဝ်းႁိုင်လႄႈ ၵိၼ်ၶဝ်ႈၵူၼ်းမိူင်းႁေ ၵမ်ႈၽွင်ႈပေႃးတၢႆၵႂႃႇ ဢဝ်ပေႃးမႃးၵိူတ်ႇမႂ်ႇ ၵိူတ်ႇမႂ်ႇယဝ်ႉ ၶိုၼ်းၵႂႃႇႁဵတ်းသိုၵ်းသူၸဝ်ႈၼၼ်ႉ သမ်ႉပေႃးတၢႆထႅင်ႈဢေႃႈ။ ၸွင်ႇမၼ်းထိုင်တီႈလႂ်လႆႈၶႃႈၼၼ်ႉ။ သင်ဝႃႈမၼ်းတွင်းၸၢတ်ႈမႃး မိူဝ်ႈၸၢတ်ႈၵွၼ်ႇမၼ်းၼၼ်ႉ မၼ်းထုၵ်ႇပိူၼ်ႈယိုဝ်းတၢႆၼႆ မၼ်းတင်းမီးၵႃႈၶၼ်သေဢၼ် ႁဝ်းၼင်ႇၵၼ်ယိုဝ်းၵၼ်တၢႆၵွၼ်ႇၼႃႇ။ ပေႃးႁဝ်းၶႃႈတေလၢတ်ႈၸိူင်ႉၼၼ်ၶႃႈၼႃႇ တူၺ်းၶႃႈလႃႈ။ ၼႂ်းမိူင်းတႆးႁဝ်းၶႃႈၼႆႉ ပေႃးမၼ်းၵတ်းယဵၼ်ဢိတ်းၼိုင်ႈ ပေႃးၼႆၸိုင် ပွႆးသေၶႃႈ ပွႆးၼႆႉ ဢွၼ်ၵၼ်မႃးမူတ်းၶႃႈ။ တေဢဝ်ၼႂ်းလိူၼ် 3 တေႃႇထိုင်လိူၼ် 5 ၼႆႉ ပွႆးသၢင်ႇလွင်းၼႆႉ ၶႂ်ႈဝႃႈမီးၵူႈၵျွင်း၊ ပၢင်လွင်းၼႆႉ ၶႂ်ႈဝႃႈမီးၵူႈတီႈၵူႈဢိူင်ႇ။ ပေႃးဢၼ်ပိူၼ်ႈဝႃႈ ႁဝ်းႁၢပ်ႇမႃး ပိူၼ်ႈႁၢပ်ႇမိူဝ်း ဝႃႈၼၼ်၊ ၵူၼ်းဢၼ်လႆႈမိူဝ်းၼၼ်ႉ ပဵၼ်ၵူၼ်းၸၢဝ်းၶိူဝ်း တၢင်ႇၸၢဝ်းၶိူဝ်းလၢႆလၢႆၶႃႈ။ ဢမ်ႇၸႂ်ႈတႆးၶႃႈ။ မိူၼ်ၸိူင်ႉၼင်ႇ ၵလႃးဝႃႈ မၢၼ်ႈဝႃႈ ၶဝ်ၸိူဝ်းၼႆႉ လႆႈဢမျၢတ်ႈၼႂ်းမိူင်းတႆးၼၼ်ႉ ၼပ်ႉႁူဝ်သႅၼ်လၢၼ်ႉမၼ်းၶႃႈ။ ဢၼ်တႆးႁဝ်းၶႃႈသမ်ႉ မီးဝူဝ်းၶၢႆဝူဝ်း မီးသူၼ်ၶၢႆသူၼ် မီးၼႃးၶၢႆၼႃး မီးၶဝ်ႈၶၢႆၶဝ်ႈ ဢဝ်ၵႂႃႇပိုတ်ႇသႂ်ႇၼႂ်းပၢင်တေႃႇပၢင်လွင်းၼၼ်ႉ ဝၢႆးပၢင်ပွႆးမႃး ၼႃႈႁိူၼ်းၵေႃႈတႅၵ်ႇ ၽူဝ်မေးၽိတ်းမေႃးၵၼ် လုၵ်ႈဢွၼ်ႇဢမ်ႇႁူႉသင် လႆႈႁပ်ႉဝူတ်ႈႁပ်ႉတၢင်ႇ တီႈပေႃႈမႄႈဢမ်ႇမီးဢွၵ်းဢေႃ ဝူၼ်ႉၸဵၼ်းၸႃး တႃႇၶၢဝ်းၼႃႈၼၼ်ႉၼႃႇ။ ဢၼ်ၼႆႉၶႃႈၼႃႇ ပဵၼ်ၸိူင်ႉႁိုဝ်ၶႃႈ။ လူဝ်ႇ ပိုတ်ႇဝၢႆႇၾၢႆႇ။ ဢၼ်ၼႆႉၵေႃႈ ၽႂ်ၶႂ်ႈလႃႇမႃးၵေႃႈ လႃႇၶႃႈၼႃႈ။ ပဵၼ်ၸိူင်ႉႁိုဝ်ၶႃႈ။ ဢေႃႈၶႃႈ မိူဝ်ႈၽုၵ်ႈတေမႃး ၼႂ်းဝၼ်းထီႉ 12 တေမႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ လွင်ႈဢၼ် SSPP ပိုၼ်ၽၢဝ်ႇ ႁူႉၵဵဝ်ႇလွင်ႈဢၼ် ပဵင်းၸႂ်ႉတိုဝ်းၼမ်ႉမၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇဢိတ်းၼိုင်ႈ။ လွင်ႈတၢင်းၵႅၵ်ႉ ဢၼ်သိုၵ်းမၢၼ်ႈၶဝ်ႁဵတ်းတေႃႇတၢင်းမိူင်းယၢင်းၼၼ်ႉ ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ၵူၼ်းမိူင်း 160 ၵေႃႉ ထုၵ်ႇတီႉၺွပ်းသေ ၵႂႃႇၺႃးၶွင်ႇသီႇသိုၵ်းမၢၼ်ႈ ၶႃႈႁႅမ်တၢႆ 30 ၵေႃႉ။ ဝၼ်းထီႉ 10 3 လိူၼ် ပီ 2026 မွၵ်ႇၵႄႇထိူၼ်ႇ ႁူမ်ႈတုမ်ၸိူဝ်ႉၸၢတ်ႈယၢင်းၽိူၵ်ႇ KNU ပိုၼ်ၽၢဝ်ႇဢွၵ်ႇဝႆႉဝႃႈ ဢွၵ်ႇဝႆႉမိူဝ်ႈၼႂ်းဝၼ်းထီႉ 9 3 လိူၼ် ပီ 2026 ၵူၼ်းမိူင်း 160 ၵေႃႉ ၼႂ်းၸႄႈဝဵင်းလႄႇတူဝ်ႇ ၸႄႈဝဵင်းတွၼ်ႇၶလေး လွႆတူႇ ဢၼ်ယူႇၼႂ်းပိုၼ်ႉတီႈၼႃႈလိၼ် KNU ၼၼ်ႉ လႆႈထုၵ်ႇၺႃးၶွင်ႇသီႇသိုၵ်းမၢၼ်ႈ လႆႈထုၵ်ႇၺႃးၶွင်ႇသီႇသိုၵ်းမၢၼ်ႈ တီႉၺွပ်း တီႉၵႂႃႇသေ ၶႃႈႁႅမ် ၺႃးၶႃႈႁႅမ်တၢႆ 30 ၵေႃႉ ဝႃႈၼႆ။ ငႃးသိုၵ်းၶွင်ႇသီႇသိုၵ်းမၢၼ်ႈ ဢၼ်မီးတပ်ႉ ၶမယ 20 တပ်ႉ ၶမယ 20 တပ်ႉ ၶမယ 264 တပ်ႉ ၶမယ 439 ၼၼ်ႉ ထူဝ်းၶဝ်ႈမႃးၼႂ်းၼႃႈ ၼႂ်းၸႄႈဝဵင်းလႄႇတူဝ်ႇ မိူဝ်ႈၼႂ်းဝၼ်းထီႉ 5 3 လိူၼ် ပီ 2026 ၼၼ်ႉသေ တီႉၺွပ်းၸွၵ်းၵူၼ်းမိူင်း တီႈၼႂ်းဢိူင်ႇယေႇတူၺ်းၵုင်း 160 ၵေႃႉ ၵႂႃႇၸွမ်းၶဝ်ၼႆယဝ်ႉ။ ဝၢႆးသေၼၼ်ႉ မိူဝ်ႈၼႂ်းဝၼ်းထီႉ 7 3 လိူၼ် ပီ 2026 ၼၼ်ႉ ငႃးသိုၵ်းမၢၼ်ႈၼၼ်ႉလႄႈ တပ်ႉသိုၵ်းယၢင်း KNLA ပဵၼ်ပၢင်တိုၵ်းၵၼ်သေ ၶွင်ႇသီႇသိုၵ်းမၢၼ်ႈ ဢဝ်တရူၼ်းလႄႈ ႁိူဝ်းမိၼ် ၵျႅတ်ႉၾၢႆႇတႃႇ ၶဝ်ႈတိုၵ်းတေႃးပွႆႇသႂ်ႇ ၼႂ်းတီႈၼႂ်းဢိူင်ႇယေႇတူၺ်းၵုင်းၼၼ်ႉ ႁၢဝ်ႈႁႅင်းသေ ၼႂ်းၵူၼ်းမိူင်း ဢၼ်ထုၵ်ႇၺႃးၶဝ်တီႉၺွပ်းၵႂႃႇၼၼ်ႉၵေႃႈ လႆႈတၢႆၵႂႃႇ 25 ၵေႃႉ။ ၼွၵ်ႈၼၼ်ႉ တႃႇႁႃႈၵေႃႉ သမ်ႉၺႃးသိုၵ်းမၢၼ်ႈၶႃႈႁႅမ်တၢႆပႅတ်ႈၼႆယဝ်ႉ။ ၶွင်ႇသီႇသိုၵ်းမၢၼ်ႈၼႆႉ လႆႈယိူင်းၸူးတိုၵ်းယိုဝ်းၵူၼ်းမိူင်းပတ်းပိုၼ်ႉ မိူင်းႁူမ်ႈတုမ်သေ လွင်ႈႁဵတ်းသၢင်ႈၶွင်ႇသီႇသိုၵ်းမၢၼ်ႈယၢမ်းလဵဝ်ၼႆႉ ၵူၼ်းမိူင်း ပိုတ်ႇၼႄဝႆႉ ၸႅင်ႈလႅင်းလီယူႇၼႆယဝ်ႉ။ ၼွၵ်ႈသေၼၼ်ႉၵေႃႈ KNU လၢတ်ႈဝႃႈ ၶွင်ႇသီႇသိုၵ်းမၢၼ်ႈၼႆႉ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း ၼႂ်းၽွင်းယၢမ်းပၢင်လိူၵ်ႈတင်ႈသေ ဝၢႆးပၢင်လိူၵ်ႈတင်ႈမႃးၵေႃႈ တင်းတိုၵ်ႉသိုပ်ႇမီးလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း တိူဝ်းၼမ်မႃးလိူဝ်ၵဝ်ႇ ဝႃႈၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇပိုၼ်ၽႄႈဝႆႉ မိူဝ်ႈၼႂ်းဝၼ်းထီႉ 12 3 လိူၼ် ပီ 2026 ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးထတ်းတူၺ်းလွင်ႈတၢင်းၸိူဝ်းၼႆႉၼႆႉ မၼ်းပဵၼ်လွင်ႈဢၼ်ၵႅၵ်ႉၵႅၵ်ႉလၢႆလၢႆၶႃႈ သိုၵ်းမၢၼ်ႈႁဵတ်းတေႃႇႁဝ်း။ ၵူၺ်းၵႃႈ တိုၵ်ႉမီးတႆးႁဝ်းၶႃႈၼၼ်ႉၼႃႇ တိုၵ်ႉမီးတႆးႁဝ်းၶႃႈၼၼ်ႉ တိုၵ်ႉယွမ်းပဵၼ်ပျီႇသူႉၸိတ်ႉဝႃႈ တိုၵ်ႉၵႂႃႇယွမ်းပဵၼ်ၶွၼ်ႉတဝ်ႉမၢၼ်ႈဝႃႈၼႆ ဢမ်ႇလီၸၢၼ်ႈ ဢမ်ႇလီမိူဝ်ႇၶႃႈ။ ပိူၼ်ႈႁဵတ်းႁႂ်ႈႁဝ်းပေႃးတၼ်းၼႆႉ ႁဝ်းၼင်ႇၵၼ် သမ်ႉတေမႃးယိပ်းၵွင်ႈ ႁႂ်ႈၸႂ်ႉဢႃႇၼႃႇတေႃႇၵၼ်ယူႇၼၼ်ႉၼႆႉ ၶႃႈႁဝ်းပေႉငိၼ်းလီၸၢၼ်ႈ ၸၢတ်ႈပၢၼ်တႆးတႄႉတႄႉၶႃႈၼေႃႈ။ ၵိုင်ႇတၢင်းၼၢင်းယိင်းတႆးႁဝ်းၶႃႈၼၼ်ႉ ပေႃးၵႂႃႇႁူမ်ႈၵူၼ်းတၢင်ႇၶိူဝ်းသေ ၸိူဝ်ႉၸၢတ်ႈၸိူဝ်ႉတႆးႁဝ်းၶႃႈၼၼ်ႉ ၶဝ်ပေႃးတေလိုမ်းပႅတ်ႈမူတ်းယဝ်ႉၼႆ မၼ်းၵေႃႈၵိုင်ႇတၢင်းမၼ်းယူႇၶႃႈၼေႃႈ။ မိူၼ်ၸိူင်ႉၼင်ႇ ၼၢင်းယိင်းတႆးႁဝ်းၶႃႈ ၵႂႃႇႁဵတ်းပွႆးပၢင်ၶႅၵ်ႇဝႃႉၵေႃႈ ၼိုင်ႈပွၵ်ႈၼႆႉ ဢမ်ႇယွမ်း 30-40 ၵေႃႉ။ ဢၼ်ၼၼ်ႉၵေႃႈ ပေႃးၵိူတ်ႇလုၵ်ႈဢွၵ်ႇမႃးၵေႃႈ သမ်ႉပဵၼ်ၸၢဝ်းၶိူဝ်းဝႃႉၵႂႃႇ။ ၸၢဝ်းၶိူဝ်းတႆးႁဝ်းၶႃႈ ဢမ်ႇတၢႆဢမ်ႇႁၢႆၼၼ်ႉ မၼ်းဢမ်ႇလူတ်းယွမ်းလူင်းၼၼ်ႉ မၼ်းတေၵႂႃႇယူႇလႂ်ၶႃႈ။ ၶႂ်ႈၽၢၵ်ႇထိုင်ပီႈၼွင်ႉတႆးၶဝ် ႁႂ်ႈဝူၼ်ႉၶိုတ်းတၼ်း ၼႂ်းၶၢဝ်းယၢမ်းဢၼ်ပဵၼ်ယူႇ ၼႂ်းဝၼ်းမိူဝ်ႈၼႆႉ တႄႉတႄႉဝႃႈဝႃႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တူင်ႉၼိုင်ၵၢၼ်တႆးႁဝ်းၶႃႈၼၼ်ႉ မၼ်းတိုၵ်ႉမီးဢေႇမၢင်တႄႉတႄႉၶႃႈ။ ပေႃးပဵၼ်ၵူၼ်းဝၢၼ်ႈၼွၵ်ႈၼႃးပၢင်ႇႁဝ်းၶႃႈ သမ်ႉမီးလုၵ်ႈၼမ်သေယဝ်ႉ ၵမ်းၼႆႉသမ်ႉဢမ်ႇလဵင်ႉလႆႈ၊ ပေႃးဢမ်ႇလဵင်ႉလႆႈၵေႃႈ ၵႃႈလႆႈပၼ်ပိူၼ်ႈၵႂႃႇၸႃႉၵႂႃႇ ၸိူဝ်းၼႆႉၵေႃႈ မီးဝႆႉတင်းၼမ်ၶႃႈၼႃႇ။ လွင်ႈတၢင်းၸိူဝ်းၼႆႉ ပဵၼ်မႃးၸိူင်ႉၼႆလႄႈ ၶႃႈႁဝ်းၸၢႆးဝၼ်းၵေႃႈ ပဵၼ်ဢၼ်ၸႂ်ဢမ်ႇလီ မႆႈၸႂ်ၸွမ်းတႄႉတႄႉ။ ၼႂ်းမိူင်းၵူၼ်းလူင်ၼႆႉ မိူၼ်ၸိူင်ႉၼင်ႇ မီးၵူၼ်းတီႈၸႄႈဝဵင်းၼမ်ႉလၼ်ႈ ဢၼ်တီႈထုၵ်ႇၽူဝ်ႁဵတ်းႁၢႆႉ ၽၼ်းႁူဝ်မေးလႄႈ တႅပ်းၼိဝ်ႉမိုဝ်းလုၵ်ႈဢွၼ်ႇၼၼ်ႉ ဢၼ်ၼႆႉ ၶႂ်ႈၽၢၵ်ႇထိုင် ၽူႈယႂ်ႇၵူၼ်းလူင် ဢၼ်ဝႃႈ ပဵၼ်ၼႂ်းတပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆးၶႃႈ ၵူၼ်းသူသမ်ႉၵိၼ်ယႃႈမဝ်းၵမ်ၼၼ်ႉ ႁႂ်ႈဢဝ်တၢင်းၽိတ်းပၼ် လွင်ႈတၢင်းဢၼ်တၢမ်ႇၼၼ်ႉ ႁႅင်းႁႅင်းဢိတ်းၼိုင်ႈၶႃႈ။ ၵူၺ်းၵႃႈ ၵူၼ်းဢၼ်ၶၢႆမၼ်းၼၼ်ႉၵေႃႈ လီလႆႈပၼ်တၢမ်ႇတၢႆၶႃႈ။ ၵူၼ်းဢၼ်ႁုင်ႁဵတ်းဢွၵ်ႇမႃး ယႃႈမဝ်းၵမ်ၸိူဝ်းၼၼ်ႉ သင်ဝႃႈတီႉလႆႈၼႆၵေႃႈ လီလႆႈပၼ်တၢမ်ႇတၢႆတင်းမူတ်းၶႃႈ။ ဢၼ်ၶဝ်ၸိူဝ်းၼႆႉ ဢမ်ႇၸႂ်ႈဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ၊ ၶဝ်ႁဵတ်းၵၢၼ်တႃႇတေယႃႉတႆး ႁဵတ်းႁႂ်ႈၵူၼ်းမိူင်းတႆးတူၵ်းတႅမ်ႇ ၸိူင်ႉၼၼ်ၶႃႈၼႃႇ။ ဢၼ်ၼႆႉၵေႃႈ ၽၢၵ်ႇထိုင်ပီႈၼွင်ႉၵူၼ်းမိူင်းတႆးၶႃႈ ယႂ်ႇယႂ်ႇၼမ်ၼမ်ၼႆၶႃႈ။ ယိၼ်းၸူမ်းၼႆ မႂ်ႇသုင်ၵူႈၵေႃႉၶႃႈ။